ၼူၵ်ႉႁဝ်းၶႃႈၼႆႉ ပိၼ်ႇမိူဝ်းထိုင်လႂ် ဢမ်ႇႁူႉၶႃႈၼေႃႈ။ မိူဝ်ႈလဵဝ်ၼႆႉ ပိၼ်ႇပေႃးၵႆၶႃႈ။ ဢေႃႈၶႃႈ လႆႈပႆယိၼ်းၸူမ်းၼမ်ၼမ် ပီႈၼွင်ႉတႆးႁဝ်းၶဝ် ဢၼ်လႆႈမႃးပၼ်ဢဵၼ်ပၼ်ႁႅင်းတူဝ်ႁဝ်းၶႃႈ ဢၼ်တိုၵ်ႉၵႃႈယူႇၼိူဝ်ၶဵင်ႇပၢင်ၵႅဝ်ႈၼႆႉသေ ယွၼ်းသူးပၼ်ပီႈၼွင်ႉႁဝ်းၶဝ် ဢၼ်လႆႈမႃးၶႄႉသူးရၢင်းဝၼ်းပၼ်ၸဝ်ႈတူဝ်ႁဝ်းၶႃႈ မေႃၵႃႈၼႃႇလီႁႃႉ။ ယိၼ်းၸူမ်းယႂ်ႇယႂ်ႇၼမ်ၼမ် ပီႈပီႈၼွင်ႉၼွင်ႉၶဝ် ဢၼ်လႆႈမႃးပၼ်ဢဵၼ်ပၼ်ႁႅင်း ၼူၵ်ႉတူဝ်ႁဝ်းၶႃႈ ၶမ်ႈဝၼ်းလႄႈၶိုၼ်းၼႆႉၼႆ ၼင်ႇႁိုဝ် ပၢင်ပေႃးၶႃႈ တေၶႅမ်ႉလႅပ်ႈၼၼ်ႉၼႆ ယူႇတီႈဢဵၼ်ႁႅင်း ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ သုတ်းမႃးၸမ်ၸမ်ၶႃႈ သုတ်းမႃးၸမ်ၸမ်ၶႃႈ။ တူဝ်ႁဝ်းမၼ်းဢမ်ႇႁၢႆႉၶႃႈၼႃႈ။ တူဝ်ႁဝ်းၶႃႈၼႆႉ ၸႂ်လီၸႂ်ဝၢၼ်ၶႃႈ။ လွႆးလွႆးၶႃႈ ဢဝ်လွႆးလွႆးၶႃႈ။ ႁပ်ႉၼၼ်ႉၶႃႈယဝ်ႉ။ ဢေႃႈၶႃႈ ၼႆသမ်ႉဝႃႈ လႆႈမႃးလူႇတူဝ်ႈၼႆသေ ဢမ်ႇဝႃႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈတူဝ်ႈတွၼ်းၵႂႃႇတင်းၼႃႈ ၸႂ်ႈၶႃႈယဝ်ႉ ၼႆၶႃႈၼေႃႈ။ ၸႂ်ႈၶႃႈယဝ်ႉ။ မိူဝ်ႈၼႆႉ ႁဝ်းၶႃႈထိုင် ၶိုၼ်ႈထိုင်သဝၼ်ၸၼ်ႉ 7 ၼႆ ပေႃးမိူဝ်ႈႁဝ်းၶႃႈမႃးလူႇတူဝ်ႈၼႆ ႁဝ်းၶႃႈတေလႆႈၶိုၼ်ႈ ၸၼ်ႉ 9 ၸၼ်ႉ 10 ၸႂ်ႈၶႃႈ ပီႈၸၢႆးထုၼ်းၼေႃႈၶႃႈ။ ၸႂ်ႈတီႈၶႃႈ ၸႂ်ႈတီႈၶႃႈ။ ၼင်ႇႁိုဝ်ႁဝ်းၶႃႈ တေတူဝ်ႈတွၼ်းၼႂ်းလွင်ႈငိုၼ်းလွင်ႈတွင်းလႄႈသင် လႆႈႁႂ်ႈမၼ်းတူဝ်ႈတွၼ်းတႃႇသေႇၼႆ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ႁႂ်ႈမၼ်းပေႃးတိပ်း တၢင်းၵႃႈလႆႈလႅဝ်း မွၵ်ႇမိုဝ်းလႄႈသင်ၼႆ ယွၼ်းႁႂ်ႈပီႈပီႈၼွင်ႉၼွင်ႉၶဝ်ၼႆႉ ပႂ်ႉပၼ်ဢဵၼ်ပၼ်ႁႅင်းသေၵမ်းၶႃႈၼေႃႈ။ ဢေႃႈၶႃႈ ၼႆႉပီႈၼွင်ႉၶဝ် ဢၼ်လႆႈပၼ်ဢဵၼ်ပၼ်ႁႅင်းၼူၵ်ႉတူဝ်ႈၶႃႈၼႆႉၵေႃႈ ၼင်ႇႁိုဝ် ႁႃငိုၼ်းႁႃၶမ်း ၵူႈသမ်ႇသၼ်ပိူင် လွင်ႈၶိုၼ်ႈယႂ်ႇပၢႆးပိင်ႇၺႃႇႁဝ်းလႄႈသင် ႁႂ်ႈမၼ်းတူဝ်ႈတွၼ်း ႁႃငိုၼ်းၵေႃႈ ႁႂ်ႈမၼ်းၸဵဝ်းလႆႈ ၸဵဝ်းမၢၵ်ႈၸဵဝ်းမီး ပီႈၼွင်ႉတင်းႁေႃတင်းႁိူၼ်း ၵူႈၵေႃႉၵူႈၵူၼ်းၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းသင်ၼႃႇ ပီႈပီႈၼွင်ႉၼွင်ႉၶဝ် တေလႆႈႁၼ်တၢင်းၵႃႈ ၼုမ်ႇယိင်းသၢဝ်ႁဝ်းၶဝ် ႁၢင်ႈလီႁၢင်ႈငၢမ်းၵၼ်ၵူႈၵေႃႉၼႆ ၶႅၼ်းတေႃႈ ယွၼ်းႁႂ်ႈပီႈၼွင်ႉ ပႂ်ႉပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ဢေႃႈၶႃႈ ၼႆၵေႃႈ ပိူဝ်ႈဝႃႈ ပီမႂ်ႇတႆးႁဝ်းၼႆၶႃႈၼေႃႈ၊ ပိူဝ်ႈဝႃႈ ႁဝ်းၶႃႈၵူၼ်းတႆး ဢမ်ႇမႃးႁူပ်ႉထူပ်းၵၼ် ၼႂ်းပီမႂ်ႇတႆးႁဝ်းၼႆႉၼႆ ႁဝ်းၶႃႈ ယူႇၸွမ်းၽိင်ႈငႄႈၽိင်ႈထုင်းၸဝ်ႈၵဝ်ႇၼၼ်ႉ ပီယၢဝ်းၶၢဝ်းႁိုင်ၼႆၵေႃႈၼႆ ပဵၼ်သင်ဝႃႈ ႁဝ်းႁႃးပီႈၼွင်ႉ လႆႈၽၢတ်ႇယၢၼ်ဝၢၼ်ႈၵိူတ်ႇမိူင်းၼွၼ်း မႃးယူႇထၢင်ႇသဝ်းဝၢၼ်ႈပိူၼ်ႈမိူင်းၼႆၵေႃႈ ၽိင်ႈငႄႈၽိင်ႈထုင်းၶႃႈၼၼ်ႉၼႆ တိုၼ်းၵႂႃႇယူႇၸွမ်းႁဝ်း ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေလႆႈၵတ်းယဵၼ်ၸႂ်ၼႆ ပိူၼ်ႈၵေႃႈ တေၵႂႃႇၸွႆႈလိူဝ် ပူၵ်းပၵ်းႁၵ်ႉသႃပၼ်ႁဝ်းႁႃး တင်းဢိင်တႃႇသေႇၶႃႈ ပီႈၼွင်ႉၶဝ်။ ငိုၼ်းသူးပၼ်တူဝ်ႈၼႆ ႁဝ်းၶႃႈၵေႃႈ တေလႆႈတိုၵ်းတူဝ်ႈၵႂႃႇတၢင်းၼႃႈၼႆၶႃႈၼေႃႈ။ ၸႂ်ႈၶႃႈ ဢေႃႈ ၸႂ်ႈၶႃႈ။ လွႆးလွႆးၶႃႈ လွႆးလွႆးၶႃႈ ၼူၵ်ႉတူဝ်ႈၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ် ယွၼ်းသဵင်တူပ်းမိုဝ်းပၼ်တူဝ်ႈႁၢင်ႈလဵဝ် ႁႂ်ႈမီးသုၼ်ႇမီးမၢၼ် တိုၼ်ႇမႃးႁႂ်ႈလႆႈငိုၼ်းမိုၼ်ႇ လုၵ်ႉမႃးႁႂ်ႈလႆႈငိုၼ်းမိုၼ်ႇ တိုၼ်ႇမႃးႁႂ်ႈလႆႈငိုၼ်းသႅၼ်ၼႆ ပေႃးထုၵ်ႇႁူၺ်ရၢင်းဝၼ်းထီႉ 1 လႆႈၶႃႈၵေႃႈ တေတဵမ်ပၼ်ၵေႃႈၼႃႇ။ ဢေႃႈၶႃႈ လႆႈသိုပ်ႇသေၼႃႈယဝ်ႉ လႆႈဝၢႆးသေတူဝ်ၶႃႈ လႆႈလူင်းၶုင်ဝေးထီးယဝ်ႉၼႆ ပီႈပီႈၼွင်ႉၼွင်ႉၶဝ် သမ်ႉတေလႆႈႁၼ်တၢင်းၵႃႈလၢႆးလႅဝ်း လၢႆးၶွၼ်ႉလႄႈသင် လၢႆးမွၵ်ႇမိုဝ်း ပီႈၼွင်ႉတႆးႁဝ်း